မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 23 လိူၼ်ထူၼ်ႈ 4 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၺႃးၵၼ် ၼႂ်းလၢႆဝၼ်းယဝ်ႉ ဢမ်ႇလႆႈမႃးႁူပ်ႉထူပ်းၺႃးၵၼ်ၶႃႈၼေႃႈ။ ယွၼ်ႉပိူဝ်ႈ ဢွၵ်ႇၶၢဝ်းတၢင်း ၵႂႃႇတီႈၵွင်းမိူင်း တီႈလႅၼ်လိၼ်တႆးလႄႈထႆးၶႃႈၼေႃႈ။ ၵူၺ်းၵႃႈ လၢႆဝၼ်းမႃးၼႆႉၵေႃႈ ၵႂႃႇတၢင်းပုၼ်ႉၵေႃႈ ႁဝ်းဝႃႈ ယႃႇသီႇဢုတု မၼ်းလႅၵ်ႈလၢႆႈၶႃႈၼေႃႈ၊ ၵေႃႈတေပဵၼ်ဝတ်းပဵၼ်ဢၼ်ဢိတ်းၼိုင်ႈ၊ သဵင်ၵေႃႈ တေဢမ်ႇပေႃး သဵင်လႅင်းလီၶႃႈၼေႃႈ၊ တေမီးသဵင်ႁၢပ်ႇဢိတ်းၼိုင်ႈၶႃႈၼႃႈ။ တၢင်းပုၼ်ႉၵေႃႈ ၶီႈၾုၼ်ႇၵေႃႈ ၼမ်ႁႅင်းၼႃႇ ၵေႃႈလွင်ႈၼိုင်ႈၼႆၼေႃႈ။ ယဝ်ႉၵေႃႈ ယႃႇသီႇဢုတုမၼ်းၵေႃႈ ႁဝ်းလုၵ်ႉတီႈမိူင်းဢၼ်မႆႈၵႂႃႇ သမ်ႉၵႂႃႇတီႈမိူင်းဢၼ်ၵတ်းၼႆႉ မၼ်းႁဵတ်းႁႂ်ႈႁဝ်းၶႃႈ ပၢႆးယူႇလီႁဝ်းၶႃႈ ၵိုင်ႇၵၢင်ႇ ပိၼ်ႇလႅၵ်ႈလၢႆႈၸွမ်း ယႃႇသီႇဢုတုမၼ်းလႆႈၼႃႇၶႃႈၼေႃႈ။ ၵေႃႈႁဵတ်းႁႂ်ႈသဵင်ၵေႃႈ တေႁႅပ်ႇဢိတ်းၼိုင်ႈ။ ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈ တေပွင်ႇၸႂ်ပၼ်ၶႃႈၼေႃႈ။ တေမႃးမိူဝ်ႈၸဝ်ႉၵေႃႈဝႃႈ သဵင်ၵေႃႈ ပႆႇပေႃးၶႅမ်ႉလႅပ်ႈပႂ်ႉထႅင်ႈဢိတ်းဢွၼ်ႇၼိုင်ႈ။ ၵူၺ်းၵႃႈ သမ်ႉၶုၵ်းၸႂ်လႆႈ ၶႆႈၸႂ်ထိုင် ပီႈၼွင်ႉၶဝ်ၵေႃႈ လႆႈမႃးထူပ်းၺႃးၵၼ် ၶမ်ႈၶိုၼ်းၼႆႉၶႃႈၼေႃႈ။ သဵင်ၵေႃႈ တေဢမ်ႇပေႃးၸႅင်ႈလႅင်းလီၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇတၢင်းၼွၵ်ႈမိူင်း ဢၼ်ပဵၼ်ဢီႇရၢၼ်းလႄႈ ဢမေႇရိၵၢၼ်ႇ ထႅင်ႈဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈ မိူင်းသွင်မိူင်းၼႆႉ ပဵၼ်မိူင်းမႁႃႇဢမ်းၼၢတ်ႈတၢင်းၵၢၼ်သိုၵ်း။ ဢမေႇရိၵၢၼ်ႇၵေႃႈ ပဵၼ်ဝႆႉမၢႆၼိုင်ႈ ၶွင်ၵမ်ႇၽႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်းၵေႃႈ ပဵၼ်မိူင်းမႁႃႇဢမ်းၼၢတ်ႈတၢင်းၵၢၼ်သိုၵ်း ႁႅင်းသိုၵ်းၼပ်ႉလၢၼ်ႉၵေႃႉမၼ်းၶႃႈၼေႃႈ။ ယွၼ်ႉၼၼ်လႄႈ တႄႉဝႃႈ ပၢင်တိုၵ်းၵၼ်ၼႆႉ ပေႃးမႃးတူၺ်းၼႆႉ လွင်ႈဢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၶိတ်ႇသဵၼ်ႈတၢႆဝႆႉဝႃႈ ပေႃးဢီႇရၢၼ်းဢမ်ႇႁဵတ်းၸွမ်းၶေႃႈတူၵ်းလူင်း ပေႃးဢီႇရၢၼ်းဢမ်ႇႁဵတ်းၸွမ်းၶေႃႈတူၵ်းလူင်း တေတိုၵ်းတေႃႇဢမေႇရိၵၢၼ်ႇ ႁႂ်ႈပေႃးသုတ်းႁူၼ်လင်ၵႂႃႇ မိူၼ်ၼင်ႇမိူဝ်ႈ 100 ပီပူၼ်ႉမႃးၼၼ်ႉ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ဢမေႇရိၵၢၼ်ႇၼႆႉ ပႆႇၶဝ်ႈတိုၵ်းဢီႇရၢၼ်း တႄႉတႄႉဝႃႈဝႃႈၼေႃႈ၊ ဝၢႆးသေလႆႈမီးလွင်ႈၵိုတ်းတိုၵ်းၵၼ်ဝႆႉၸူဝ်ႈၶၢဝ်းၶႃႈၼေႃႈ။ တႄႉတႄႉမၼ်းၼႆႉၵေႃႈ ၵိုတ်းတိုၵ်းၵၼ် 14 ဝၼ်းၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းၵေႃႈပူၼ်ႉမႃးယဝ်ႉ။ ဢမေႇရိၵၢၼ်ႇၵေႃႈ တိုၵ်ႉယိုၼ်ႈ လွင်ႈတၢင်းဢၼ်တီႈဢီႇရၢၼ်းတေယွမ်းႁဵတ်းၸွမ်းလႆႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢီႇရၢၼ်းၵေႃႈ ပႆႇယွမ်းႁဵတ်းၸွမ်း။ ပွင်ႇဝႃႈ တင်းသွင်ၽၢႆႇၼႆႉ တိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်းၵၼ်ၶႃႈၼေႃႈ။ ပဵၵ်ႉသမ်ႉဝႃႈ ဢမ်ႇတိုၵ်းၵၼ်တၢင်းၵၢင်ႁၢဝ်ၼႆသေတႃႉၵေႃႈ တၢင်ႇၽၢႆႇၵေႃႈ တၢင်ႇပိၵ်ႉပၢင်ႇလၢႆႇႁေႃးမုတ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်းပိၵ်ႉတၢင်းၼႂ်း ဢမေႇရိၵၢၼ်ႇပိၵ်ႉတၢင်းၼွၵ်ႈၼေႃႈ၊ မၼ်းၸင်ႇဝႃႈ ထၢပ်ႈၼွၵ်ႈထၢပ်ႈၼႂ်းၵၼ်ၼၼ်ႉၶႃႈၼေႃႈ။ ဢၼ်ပဵၼ်တီႈဢီႇရၢၼ်းပိၵ်ႉၼၼ်ႉသမ်ႉ ဢၼ်ပဵၼ်ဢူၺ်းလီဢမေႇရိၵၢၼ်ႇလႄႈ ၶွင်ႁိူဝ်းၶွင်ဢမေႇရိၵၢၼ်ႇၼၼ်ႉ တေဢမ်ႇလႆႈလႅၼ်ႈလတ်းၽၢၼ်ႇပၢင်ႇလၢႆႇႁေႃးမုတ်ႉ။ ဢၼ်ၼၼ်ႉတေပဵၼ်တီႈဢီႇရၢၼ်းၶဝ်ပိၵ်ႉဝႆႉၶႃႈၼေႃႈ။ ၵေႃႈၼႆ ပေႃးပဵၼ်တၢင်ႇမိူင်း တေလႆႈၸၢႆႇငိုၼ်းပၼ်ဢီႇရၢၼ်းသေၵေႃႈ ၸင်ႇၵွႆႈၸၢင်ႈလတ်းၽၢၼ်ႇ။ ၵူၺ်းၵႃႈ ပေႃးပဵၼ်ဢူၺ်းလီၶွင်ဢမေႇရိၵၢၼ်ႇ မိူၼ်ဢၼ်ဝႃႈ တေပဵၼ်တင်းသႃႇဢူႇၶဝ် ယူႇဢေႇဢီးၶဝ် တင်းတႃဝၼ်းဢွၵ်ႇၵၢင် လၢႆလၢႆမိူင်း တီႈပဵၼ်ဢူၺ်းလီၶွင်ဢမေႇရိၵၢၼ်ႇၼၼ်ႉတႄႉၵေႃႈ ဢမ်ႇပႆႇလႅၼ်ႈလႆႈ တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ၵေႃႈၼႆ ဢမေႇရိၵၢၼ်ႇၵေႃႈ ယိုတ်းဝႆႉပၢင်ႇလၢႆႇႁေႃးမုတ်ႉ ထၢပ်ႈၼွၵ်ႈၼၼ်ႉၶႃႈၼေႃႈ။ ၼႂ်းထၢပ်ႈၼွၵ်ႈၼၼ်ႉ ပေႃးပဵၼ်ႁိူဝ်းဢီႇရၢၼ်း လႅၼ်ႈလတ်းၽၢၼ်ႇမႃးၼႆ ဢမေႇရိၵၢၼ်ႇၶဝ်ၵေႃႈ ဢမ်ႇပၼ်ႁႂ်ႈႁိူဝ်းဢီႇရၢၼ်းၼႆႉ လႅၼ်ႈလတ်းၽၢၼ်ႇ ႁိူဝ်းဢၼ်လႂ်သေဢမ်ႇဝႃႈ ပေႃးမၼ်းၵဵဝ်ႇၶွင်ႈမိူင်းဢီႇရၢၼ်း လႄႈ တေၸၢင်ႈတေႃႉတၢင်ႇၵၢၼ်ၵႃႉၶၢႆပၼ်ဢီႇရၢၼ်း ဢၼ်ၼႆႉၵေႃႈ ဢမေႇရိၵၢၼ်ႇၶဝ်ၵေႃႈ ပိၵ်ႉဢိုတ်းႁၢမ်ႈဝႆႉၶႃႈၼေႃႈ။ ၵေႃႈၼႆ မိူၼ်ၸိူင်ႉၼင်ႇ ႁိူဝ်းဢီႇရၢၼ်း ဢၼ်လႅၼ်ႈယူႇၼႂ်းၼႃႈၼမ်ႉဢေးသျႃးၶႃႈၼေႃႈ၊ မိူၼ်ၸိူင်ႉၼင်ႇ တၢင်းပၢင်ႇလၢႆႇဢိၼ်းတီးယႃးၼႆႉၵေႃႈ ဢီႇရၢၼ်းၶဝ် ဢမေႇရိၵၢၼ်ႇၶဝ်ၵေႃႈ ၸွမ်းၺွပ်းႁိူဝ်းဢီႇရၢၼ်းထႅင်ႈၶႃႈၼေႃႈ။ ပွင်ႇဝႃႈ ဢမေႇရိၵၢၼ်ႇၼၼ်ႉ တေဢမ်ႇၸႂ်ႉႁႅင်းသိုၵ်းတိုၵ်းဢီႇရၢၼ်းၵမ်းသိုဝ်ႈ၊ ၵူၺ်းၵႃႈ တေပိၵ်ႉဢိုတ်းပႅတ်ႈ လွင်ႈၸွႆႈထႅမ်ဢီႇရၢၼ်း ဝႃႈတေပဵၼ်မၢၵ်ႇမိုဝ်းၸိုၼ်းယၢမ်း တီႈတေၶဝ်ႈမႃးထိုင်မိုဝ်းဢီႇရၢၼ်းၼႆႉ ဢမ်ႇဝႃႈတေပဵၼ်ငိုၼ်းတွင်း ၵၢၼ်ၵႃႉၶၢႆ တႃႇတေဢဝ်ငိုၼ်းၼၼ်ႉမႃးၸႂ်ႉၼႂ်းပၢင်တိုၵ်းၼႆႉၼႆႉ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ်ပိၵ်ႉႁႅတ်ႉဝႆႉၵူႈၽၢႆႇၶႃႈၼေႃႈ။ မိူဝ်ႈလဵဝ်ၼႆႉ မိူင်းဢီႇရၢၼ်းၼႆႉ ငိုၼ်းၶဝ်ၵေႃႈ ဢမ်ႇမီးၵႃႈမီးၶၼ် လိူဝ်ၼၼ်ႉၵႃႈၼႆႉ မိူၼ်ၸိူင်ႉၼင်ႇ ၸဝ်ႈၼႃႈတီႈ မိူၼ်ၸိူင်ႉၼင်ႇ သိုၵ်းၶဝ်ၼႆႉ ယႄးၶဝ်ၼႆႉ ၸိူဝ်းၼႆႉ ဢီႇရၢၼ်းၼႆႉ ဢမ်ႇမီးငိုၼ်းတႃႇတေမႃးၸၢႆႇပၼ်ယဝ်ႉၼႆၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼႆႉပဵၼ်လွၵ်းလၢႆးသဵၼ်ႈတၢင်း ပၢင်တိုၵ်းဢၼ်ၼိုင်ႈ။ ဢၼ်ၼႆႉတေပဵၼ်ပၢင်တိုၵ်းတၢင်းၵၢၼ်ပၢႆးမၢၵ်ႈမီး ဢဝ်ၵၢၼ်ပၢႆးမၢၵ်ႈမီးၼႆႉ ပိၵ်ႉပႅတ်ႈဢီႇရၢၼ်းၵူႈၽၢႆႇၽၢႆႇၶႃႈၼေႃႈ။ ၵေႃႈၼႆ မိူင်းလႂ် တီႈတေၵႃႉၶၢႆတေႃႇဢီႇရၢၼ်း ဢမေႇရိၵၢၼ်ႇၵေႃႈတေၶိုၼ်ႈၶွၼ်ႇ။ သင်ဝႃႈႁိူဝ်းလမ်းလႂ် တီႈမၼ်းၵဵဝ်ႇၶွင်ႈဢီႇရၢၼ်း လႄႈ လွင်ႈၵၢၼ်ၵႃႉၶၢႆ ဢမေႇရိၵၢၼ်ႇၵေႃႈတေၺွပ်းတီႉ တေတီႉၺွပ်းၼႆႉ ဢၼ်ၼၼ်ႉၵေႃႈပဵၼ်လွင်ႈတၢင်းဢၼ်တီႈႁဵတ်းႁႂ်ႈဢီႇရၢၼ်းၼႆႉ မိူဝ်ႈလဵဝ်ၼႆႉ ဢီႇရၢၼ်းၶဝ်ၼႆႉ တႅၵ်ႇၵႂႃႇပဵၼ်သၢမ်ၽၢႆႇၶႃႈၼေႃႈ။ ဢီႇရၢၼ်းၼႆႉ တႅၵ်ႇၵႂႃႇပဵၼ်သၢမ်ၽၢႆႇ။ ဢမ်ႇပေႃးဝႃႈၵေႃႈ ဢီႇရၢၼ်းၼႆႉ လႅပ်ႈတေလူမ်ႉၸူမ် ႁဵတ်းႁႂ်ႈမိူင်းဢီႇရၢၼ်းၼၼ်ႉ ၶိုၼ်းတိုၵ်းၵၼ်ၶိုၼ်း။ ၵူၼ်းၼႂ်းမိူင်းဢီႇရၢၼ်းၼင်ႇၵၼ် ၼင်ႇၸိူင်ႉၼင်ႇ လၢႆလၢႆၸၢဝ်းၶိူဝ်းလႄႈ တင်းလူင်ပွင်ၸိုင်ႈၼင်ႇၵၼ်ၵေႃႈ ဢမ်ႇမႅၼ်ႈၵၼ် ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ထႅင်ႈၽၢႆႇၵၢၼ်မိူင်း သမ်ႉၶႂ်ႈဢုပ်ႇဢမေႇရိၵၢၼ်ႇ။ ၵမ်းၼႆႉ ၽၢႆႇၵၢၼ်သိုၵ်း မိူၼ်ၸိူင်ႉၼင်ႇ IRGC ၼႆႉသမ်ႉ ၶႂ်ႈတိုၵ်း။ ၵမ်းၼႆႉ ပေႃးတိုၵ်းၼႆ ၽၢႆႇၵၢၼ်မိူင်းၶဝ်ၼႆႉသမ်ႉ တေမီးလွင်ႈတုမ်ႉတိူဝ်ႉႁႅင်းဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၵၢၼ်ၵႃႉတၢင်းၶၢႆၼႆႉ မိူဝ်ႈလဵဝ်ၼႆႉ မၼ်းထိုင်လႆႈၼႂ်းမိုဝ်းဢီႇရၢၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇ တေၵႂႃႇၸွႆႈဢီႇရၢၼ်းၵေႃႈ ဢမ်ႇလႆႈၶႃႈၼေႃႈ။ ပေႃးဝႃႈ ၶႄႇၼႆႉ ၵႂႃႇၸွႆႈဢီႇရၢၼ်း ဢမေႇရိၵၢၼ်ႇၵေႃႈ တေပိၵ်ႉပႅတ်ႈ တေၶိုၼ်ႈၶွၼ်ႇၶႄႇ။ ဢၼ်ၼၼ်ႉၵေႃႈ လွင်ႈၼိုင်ႈ ႁဵတ်းႁႂ်ႈၶႄႇၼႆႉၵေႃႈ ယွၼ်ႉပိူဝ်ႈၶႄႇၼႆႉ ႁဵတ်းၵေႃႉတေႃႇၵူႈမိူင်းမိူင်းၶႃႈၼေႃႈ။ ဝႃႈတေပဵၼ်ဢမေႇရိၵၢၼ်ႇၼႆႉ တင်းယူးရူပ်ႉၶဝ်ၼႆႉ ပႃးတင်းဢူၺ်းလီၶွင်မၼ်းၼႆႉ မၼ်းၵႃႉၶၢႆတေႃႇၵူႈမိူင်း။ ၵူၺ်းၵႃႈ သမ်ႉတေမႃးႁၵ်ႉသႃဝႆႉ ဢီႇရၢၼ်းမိူင်းလဵဝ်ၼႆႉ ဢၼ်ၼႆႉ ၶႄႇၵေႃႈ ဢမ်ႇယွမ်းလႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႄႇၼႆႉၵေႃႈ မိပ်ႇႁႂ်ႈဢီႇရၢၼ်းၼႆႉ ဢုပ်ႇဢူဝ်းတေႃႇဢမေႇရိၵၢၼ်ႇ။ ၵမ်းၼႆႉ ၶႄႇၼႆႉ မၼ်းတေဢဝ်ႁႅင်းသိုၵ်းၶဝ်ႈၸွႆႈၵေႃႈ ဢမ်ႇႁတ်းယဝ်ႉၶႃႈၼေႃႈ။ ပေႃးဢဝ်ႁႅင်းသိုၵ်းၶဝ်ႈၸွႆႈၼႆႉ မၼ်းတေပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်။ ၵမ်းၼႆႉ ပေႃးဢမ်ႇဢဝ်ႁႅင်းသိုၵ်းၶဝ်ႈၸွႆႈ ဢီႇရၢၼ်းၵေႃႈ ဢမ်ႇမီးသင်တႃႇတေတေႃႇလွင်းတေႃႇဢမေႇရိၵၢၼ်ႇလႆႈ။ ၼိုင်ႈ ဢီႇရၢၼ်းၼႆႉ ႁူဝ်ၶႅင်ၵႂႃႇတီႈၵေႃႈ ၽၢႆႇၼႂ်းမိူင်းဢီႇရၢၼ်းၼၼ်ႉ တေၶိုၼ်းတိုၵ်းၵၼ် ၶိမ်ၵၼ်ၶိုၼ်း။ မိူဝ်ႈလဵဝ်ၼႆႉ ၶၢဝ်းယၢမ်းတီႈဢၼ်ဢီႇရၢၼ်းၶဝ် ၼင်ႇၵၼ်သုၵ်ႉသၢၵ်ႉၵၼ်ၶႃႈၼေႃႈ။ ယွၼ်ႉပိူဝ်ႈမီးလၢႆၽၢႆႇၶႃႈၼေႃႈ။ လၢင်ႇမၢင်ၽၢႆႇၵေႃႈ ႁၼ်ဝႃႈ ၶႄႇၵေႃႈ ဢမ်ႇၸွႆႈတႄႉတႄႉ၊ ရတ်ႉသျႃးၵေႃႈ ဢမ်ႇႁတ်းၸွႆႈတႄႉတႄႉဢႃႈ။ ပေႃးတေဢဝ်ႁူဝ်ၶႅင် မိူၼ်ၸိူင်ႉၼင်ႇ IRGC လႄႈ ၸုမ်း မူဝ်ႇၸတပႃႇ ၶႃႇမၼေႇဢီႇ ၶဝ်ၼႆႉတႄႉၵေႃႈ တေႁဵတ်းႁႂ်ႈဢီႇရၢၼ်းၼႆႉ ၵူၼ်ႇပင်းယဝ်ႉၼႆ ၼႂ်းၵူၼ်းၼႂ်းမိူင်းဢီႇရၢၼ်းၼႆႉၵေႃႈ ဢွၼ်ၵၼ်မႆႈၸႂ်မႃး ၵေႃႈႁႃလွၵ်းလၢႆး တႃႇတေၶိုၼ်းၶိမ်ဢႃႇၼႃႇၵၼ်ၶိုၼ်းၶႃႈၼေႃႈ။ ပွင်ႇဝႃႈ ၼႂ်းမိူင်းဢီႇရၢၼ်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ တေမီးယူႇသၢမ်ၽၢႆႇဢမ်းၼၢတ်ႈ။ ဢမ်းၼၢတ်ႈၽၢႆႇၼိုင်ႈၼႆႉတႄႉ ပဵၼ်တပ်ႉသိုၵ်းလူင်ပွင်ၸိုင်ႈၶွင်ဢီႇရၢၼ်း ဢၼ်ယူႇၽၢႆႇတႂ်ႈၵၢၼ်မိူင်း။ ၵမ်းၼႆႉ ထႅင်ႈတပ်ႉသိုၵ်းဢၼ်ၼိုင်ႈသမ်ႉ ယူႇၽၢႆႇတႂ်ႈ မူဝ်ႇၸတပႃႇ ၶႃႇမၼေႇဢီႇ ဢဝ်ၼႅဝ်းတၢင်းသႃႇသၼႃႇသေလႄႈ ဢုပ်ႉပိူင်ႇၽွင်းငမ်းမိူင်း။ ၼႆႉၵေႃႈ ႁွင်ႉဝႃႈ တပ်ႉသိုၵ်း IRGC ၶႃႈၼေႃႈ။ တပ်ႉသိုၵ်းဢီႇရၢၼ်းၼႆႉ တေမီးယူႇတပ်ႉသိုၵ်းသွင်တပ်ႉသိုၵ်းၶႃႈ။ တပ်ႉသိုၵ်းဢၼ်ၼိုင်ႈၼႆႉတႄႉၵေႃႈ ပဵၼ်တပ်ႉသိုၵ်းလူင်ပွင်ၸိုင်ႈ၊ တပ်ႉသိုၵ်းဢၼ်ၼိုင်ႈသမ်ႉ ပဵၼ်တပ်ႉသိုၵ်းဢၼ်ယူႇၵႅတ်ႇၶႄသႃႇသၼႃႇ ဢၼ်ႁဵတ်းၸွမ်းၼႅဝ်းတၢင်းသႃႇသၼႃႇ ပဵၼ်တပ်ႉသိုၵ်းၶွင် ဢႃႇယႃႇတူဝ်ႇလႃႇ ၶႃႇမၼေႇဢီႇ ၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႂ်ႈၶိုၼ်းတႅၵ်ႇၵၼ်ၶိုၼ်း။ ၵမ်းၼႆႉ ထႅင်ႈၽၢႆႇၼိုင်ႈသမ်ႉ ပဵၼ်တပ်ႉသိုၵ်းၸၢဝ်းၶိူဝ်း မိူၼ်ၸိူင်ႉၼင်ႇ ၸၢဝ်းၶိူဝ်း ဢၼ်ႁႅင်းယႂ်ႇလိူဝ်ပိူၼ်ႈၶႃႈၼေႃႈ။ မီးတပ်ႉသိုၵ်းၸၢဝ်းၶိူဝ်းထႅင်ႈၼႆႉ မိူဝ်ႈလဵဝ်ၼႆႉ ပဵၼ်ၵႂႃႇဝႆႉသၢမ်ၽၢႆႇၶႃႈၼေႃႈ။ တပ်ႉသိုၵ်းၸၢဝ်းၶိူဝ်းတႄႉ ဢဝ်တၢင်းၸွႆႈထႅမ်တီႈဢမေႇရိၵၢၼ်ႇ တဵမ်တူဝ်ၶႃႈ။ ၵမ်းၼႆႉ ဢၼ်ပဵၼ်တပ်ႉသိုၵ်းလူင်ပွင်ၸိုင်ႈဢီႇရၢၼ်း ဢၼ်ဢမ်ႇလႆႈယူႇၽၢႆႇတႂ်ႈ ဢႃႇယႃႇတူဝ်ႇလႃႇ ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၶိုၼ်ႈမႃးမီးဢမ်းၼၢတ်ႈ။ တႃႇတေမီးဢမ်းၼၢတ်ႈလႆႈၼၼ်ႉၵေႃႈ လႅပ်ႈတေၵိူင်းၸူး တႃဝၼ်းတူၵ်း မၼ်းၵေႃႈ ဢမေႇရိၵၢၼ်ႇၶႃႈၼေႃႈ၊ လႅပ်ႈတေၵႂႃႇပဵၼ်ၼႅဝ်းၼၼ်ႉ။ ၵေႃႈလႆႈ IRGC ၼႆႉသမ်ႉ ဢဝ်လွၵ်းလၢႆးႁူဝ်ၶႅင်သေ တေႃႇသူႈ။ မိူဝ်ႈလဵဝ်ၼႆႉ ဢၼ်တိုၵ်ႉမီးႁႅင်းဝႆႉယူႇၼႆႉၵေႃႈ တေပဵၼ်ၸုမ်း IRGC ၶႃႈၼေႃႈ၊ ဢၼ်တိုၵ်ႉၶဵင်ႇတႃႉတေႃႇဢမေႇရိၵၢၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၼႂ်းမိူင်းဢီႇရၢၼ်းၼႆႉ ဢမ်ႇႁိုင်ဢမ်ႇၼၢၼ်းၵေႃႈ တေလႆႈႁၼ်ဢီႇရၢၼ်းၼၼ်ႉ လူမ်ႉၵူၼ်ႇပင်းၵႂႃႇထႅင်ႈမိူင်းၼိုင်ႈ မိူၼ်ၸိူင်ႉၼင်ႇ သီးရီးယႃးၶႃႈၼေႃႈ။ ဢၼ်ၼႆႉ ၶဝ်ၸိူဝ်းၼႆႉ ပဵၼ်တူဝ်တႅၼ်းၶွင်ၶႄႇ ပဵၼ်တူဝ်တႅၼ်းၶွင်ရတ်ႉသျႃး။ ၵေႃႈလႆႈ ပေႃးမႃးတူၺ်းၶႄႇၼႆႉ ၶႄႇၼႆႉ လႆႈႁပ်ႉၽွၼ်းႁၢႆႉၸႃႉ တီႈဢၼ်ဢမေႇရိၵႃႇၼႆႉ မႃးပိၵ်ႉဢိုတ်းပၢင်ႇလၢႆႇႁေႃးမုတ်ႉ ထႅင်ႈတၢင်းၼိုင်ႈၶႃႈၼေႃႈ။ ပေႃးဝႃႈ ၶႄႇၼႆႉ ထုၵ်ႇမီးလွင်ႈတုမ်ႉတိူဝ်ႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဢီႇရၢၼ်းၼႆႉ ဢမ်ႇၸၢင်ႈသူင်ႇၼမ်ႉမၼ်းပၼ်ၶႄႇ။ ၵမ်းၼႆႉ ပေႃးဢီႇရၢၼ်းၼႆႉ ဢမ်ႇၸၢင်ႈသူင်ႇၼမ်ႉမၼ်းပၼ်ၶႄႇၼႆ မႃးတုမ်ႉတိူဝ်ႉတေႃႇၶႄႇဢႃႈ။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ပေႃးမၼ်းလႆႈသူင်ႇၼမ်ႉမၼ်းဢွၵ်ႇၼႆ ၵၢၼ်ၵႃႉၵၢၼ်ၶၢႆမၼ်းၼႆႉ သုၼ်ႇယႂ်ႇၶွင်ဢီႇရၢၼ်းၼၼ်ႉ မၼ်းတေပဵၼ်ၼမ်ႉမၼ်းၶႃႈၼေႃႈ။ မၼ်းတေပဵၼ်ၼမ်ႉမၼ်း ယဝ်ႉၵေႃႈ ၵႅတ်ႉ။ ၵမ်းၼႆႉ သွင်ဢၼ်ၼၼ်ႉၼႆႉ ဢီႇရၢၼ်းၼႆႉ ဢမ်ႇၸၢင်ႈတေႃႉလႆႈၶႃႈၼေႃႈ။ ၵမ်းၼႆႉ ဢၼ်မႃးတေႃႉယူႇၼႂ်းၵူၼ်းဢေးသျႃး တႃႇတေၵႃႉၶၢႆၸဝ်ႈဢိၼ်းတီးယႃး ဝႃႈသင်ဝႃႈၸိူင်ႉၼႆၵေႃႈ ဢမေႇရိၵႃႇၼႆႉ ၸွမ်းၺွပ်းပႅတ်ႈတီႈၶႃႈၼေႃႈ။ မိူဝ်ႈၼႆႉၵေႃႈ ၺွပ်းထႅင်ႈၼိုင်ႈလမ်းၶႃႈၼေႃႈ။ ဢၼ်ၼႆႉ ႁဵတ်းႁႂ်ႈဢီႇရၢၼ်းၼႆႉၵေႃႈ မီးလွင်ႈလူႉသုမ်းၵႂႃႇတင်းၼမ်။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ၵႂႃႇၺွပ်းႁိူဝ်း ဢၼ်ပဵၼ်ႁိူဝ်းတၢင်ႇမိူင်းၶႃႈၼေႃႈ၊ ဢမ်ႇၸႂ်ႈႁိူဝ်းဢမေႇရိၵၢၼ်ႇ။ ယဝ်ႉၵေႃႈ ၺွပ်းႁေၵေႃႈ ယွၼ်းၵႃႈထုတ်ႇၼၼ်ႉၶႃႈၼေႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ယဵၼ်းပဵၼ်ၵူၼ်းမိူၵ်ႈၵႂႃႇ ၼႂ်းသၢႆတႃလၢႆလၢႆမိူင်းၶႃႈၼေႃႈ။ မိူဝ်ႈတၢင်းၼႆႉၵေႃႈ ၶဝ်လၢႆလၢႆမိူင်းၼႆႉ တေႁၼ်ၸႂ်ဢီႇရၢၼ်းဝႃႈ ဢမေႇရိၵၢၼ်ႇလုၵ်ႉလၢမ်းၶဝ်။ ၵူၺ်းၵႃႈ ပေႃးဝႃႈ တူၺ်းလၢႆးႁဵတ်းဢီႇရၢၼ်းၼႆႉသမ်ႉ ဢဝ်ဢၼ်ၵူၼ်းလုမ်ႈၾႃႉ ထူပ်းတၢင်းယၢပ်ႇၼႆႉ မႃးပဵၼ်တူဝ်ၵမ်ႉၶၢမ်ႇမၼ်း။ ဢၼ်ၼႆႉၵေႃႈ ႁဵတ်းႁႂ်ႈလၢႆလၢႆမိူင်းၼႆႉ ဢမ်ႇပေႃးၸႂ်ၼိူဝ်ဢီႇရၢၼ်းမႃးႁႅင်းဝႆႉၶႃႈၼေႃႈ။ ၵေႃႈၼႆ မိူၼ်ၸိူင်ႉၼင်ႇၶႄႇ မိူၼ်ၸိူင်ႉၼင်ႇဝၢင်းယီႈ ၵေႃႈၼၼ်ႉပဵၼ်ၽွင်းတၢင်ၼွၵ်ႈမိူင်းၶွင်ၶႄႇၶဝ်ၵေႃႈ တဵၵ်းမိပ်ႇငႅၼ်းႁႂ်ႈဢီႇရၢၼ်းၼႆႉ ႁဵတ်းၸွမ်းၶေႃႈတူၵ်းလူင်း ဢုပ်ႇၵၼ်တင်းဢမေႇရိၵၢၼ်ႇၶႃႈၼေႃႈ။ ပွင်ႇဝႃႈ ပေႃးမႃးတူၺ်းငဝ်းလၢႆးတီႈၼႆႈၼႆႉ ပွင်ႇဝႃႈ ပၢင်တိုၵ်းဢီႇရၢၼ်းၼႆႉ ဢၼ်ဢီႇရၢၼ်းၶဵင်ႇတႃႉဢမေႇရိၵၢၼ်ႇၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းမီးယူႇသွင်မဵဝ်းၵူၺ်း။ ၼိုင်ႈ ပိၵ်ႉဢိုတ်းပၢင်ႇလၢႆႇႁေႃးမုတ်ႉ ယႃႇပေႁႂ်ႈၵူၼ်းတၢင်ႇမိူင်းလႄႈ လၢႆလၢႆမိူင်း ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇၶဝ်ၼၼ်ႉ ၸၢင်ႈၵႃႉၶၢႆသူင်ႇဢွၵ်ႇ တီႈပၢင်ႇလၢႆႇႁေႃးမုတ်ႉၼႆႉ။ ဢၼ်ၼၼ်ႉတႄႉ ပဵၼ်ဢၼ်တေႃႇလွင်းတေႃႇဢမေႇရိၵၢၼ်ႇၼႆႉ မီးဢၼ်လဵဝ်။ ပေႃးဢဝ်ႁႅင်းသိုၵ်းဝႃႈၼႆ ဢမေႇရိၵၢၼ်ႇၼႆႉ ဢမ်ႇဢဝ်ႁႅင်းသိုၵ်းၸွမ်းလိၼ်ၶိုၼ်ႈမိူင်းဢီႇရၢၼ်းၶဝ်ၼေႃႈ၊ ဢမ်ႇဢဝ်ႁႅင်းသိုၵ်းၶဝ်ႈၸွမ်း ဢမ်ႇဢဝ်ႁႅင်းသိုၵ်းၶဝ်ႈတိုၵ်းဢီႇရၢၼ်း။ ၵူၺ်းၵႃႈဝႃႈ ယူႇတၢင်းၼွၵ်ႈမၼ်းသေလႄႈ ပိၵ်ႉပႅတ်ႈ ပၢႆးမၢၵ်ႈမီးဢီႇရၢၼ်း မိူၼ်ၸိူင်ႉၼင်ႇ ယူးရူပ်ႉၶဝ် လၢႆလၢႆမိူင်းၵေႃႈ ဢမေႇရိၵၢၼ်ႇ ႁႄႉႁၢမ်ႈဝႃႈ တေဢမ်ႇလႆႈသိုဝ်ႉဢီႇရၢၼ်းၼေႃႈ။ ၵမ်းၼႆႉၼႆႉ မိူၼ်ၸိူင်ႉၼင်ႇ ဢီႇရၢၼ်းၼႆႉ မိူဝ်ႈလၢႆသိပ်းပီမႃးၵေႃႈ မၼ်းလႆႈထုၵ်ႇယူးရူပ်ႉၶဝ် ပိၵ်ႉပၢႆးမၢၵ်ႈမီးယူႇယဝ်ႉၶႃႈၼေႃႈ။ ယွၼ်ႉပိူဝ်ႈ ဢဝ်ၼႅဝ်းတၢင်းသႃႇသၼႃႇသေလႄႈ ဢုပ်ႉပိူင်ႇၽွင်းငမ်းမိူင်း ဢၼ်ၼႆႉ ႁဵတ်းႁႂ်ႈတၢင်းဝၼ်းတူၵ်းၶဝ် ဢမ်ႇယွမ်းႁပ်ႉလႆႈ ဢမ်ႇပဵၼ်တီႇမူဝ်ႇၶရေႇသီႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈဢီႇရၢၼ်းၼႆႉ လႆႈဝႃႈမီးလွင်ႈၵိၼ်းၵႅၼ်ႇႁၢဝ်ႈႁႅင်းဝႆႉ ငိုၼ်းတႃႇတေၸွႆႈထႅမ်ၵူၼ်းသိုၵ်းၵေႃႈ ငိုၼ်းလိူၼ်ၼၼ်ႉၶႃႈၼေႃႈ ငိုၼ်းလိူၼ်ၵေႃႈ ဢမ်ႇမီးၸၢႆႇယဝ်ႉ။ ၵမ်းၼႆႉ ယေးဢၼ်တေတူၺ်းထိုင်ၼႂ်းမိူင်း လွင်ႈယူႇၵိၼ်ၵူၼ်းမိူင်းၸိူဝ်းၼႆႉၵေႃႈ လူင်ပွင်ၸိုင်ႈဢီႇရၢၼ်းၼႆႉ ဢမ်ႇမီးငိုၼ်းၸၢႆႇပၼ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈဢီႇရၢၼ်းၼႆႉ ပေႃးမႃးတပ်ႉတူၺ်းၼႆ လၢႆးတီႈမၼ်းသုမ်းၵႂႃႇ တေႃႇ 1 ဝၼ်းၼႆႉ တေသဵင်ႈယူႇမွၵ်ႈ 10,000 လၢၼ်ႉ ပေႃးငိုၼ်းၼပ်ႉပဵၼ်ငိုၼ်းထႆးၶႃႈၼေႃႈ တေႃႇဝၼ်းၼႆႉၶႃႈ။ ဢၼ်ၼၼ်ႉ မၼ်းတေသုမ်းလၢႆးလၢႆးၶွင်မၼ်း တီႈမၼ်းတေဢမ်ႇလႆႈၶဝ်ႈမိူင်းမၼ်းမႃး။ ဢၼ်ၼႆႉၵေႃႈ ႁဵတ်းႁႂ်ႈဢီႇရၢၼ်းၼႆႉ မီးလွင်ႈတုမ်ႉတိူဝ်ႉၵႂႃႇႁႅင်းဝႆႉတႄႉတႄႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇလူး ၸွင်ႇမီးလွင်ႈတုမ်ႉတိူဝ်ႉႁႃႉၼႆ ဢမေႇရိၵၢၼ်ႇၵေႃႈ တေမီးလွင်ႈတုမ်ႉတိူဝ်ႉ လွင်ႈၵႃႈၶူဝ်းၶွင် ၵၢၼ်ၵႃႉတၢင်းၶၢႆ ၼႂ်းမိူင်းဢမေႇရိၵၢၼ်ႇ ၵႃႈၶၼ်မၼ်းသုင်မႃး မွၵ်ႈၵႃႈၼႆႉၶႃႈ တီႈဢမေႇရိၵၢၼ်ႇၶဝ် မီးလွင်ႈတုမ်ႉတိူဝ်ႉၶႃႈၼေႃႈ။ ၵမ်းၼႆႉ ၶႄႇၼႆႉတႄႉ မၼ်းမီးလွင်ႈတုမ်ႉတိူဝ်ႉႁႅင်းဝႆႉ ယွၼ်ႉပိူဝ်ႈၼမ်ႉမၼ်းၼႆႉ မၼ်းဢဝ်မႃးတၢင်းတႃဝၼ်းဢွၵ်ႇၵၢင်ၼႆႉ ၶႄႇၼႆႉ ဢဝ်မႃးၼမ်ႁႅင်းဝႆႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉသမ်ႉ ဢီႇရၢၼ်းၼႆႉ ဢမ်ႇၸၢင်ႈသူင်ႇပၼ်ၶႄႇ။ ၶႄႇၼႆႉၵေႃႈ တေၵႂႃႇမၢင်ႇဢမေႇရိၵၢၼ်ႇၵေႃႈ ဢမ်ႇႁတ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇၼၼ်ႉ ပိုတ်ႇၾႆးၶဵဝ်ပၼ်ၵျႃႇပၢၼ်ႇ ပိုတ်ႇၾႆးၶဵဝ်ပၼ်ၵျႃႇပၢၼ်ႇ ႁႂ်ႈၵျႃႇပၢၼ်ႇၼႆႉ ၵႄႈၶႆပၵ်းပိူင်လၵ်းမိူင်း မိူဝ်ႈလဵဝ်ၼႆႉ ၵျႃႇပၢၼ်ႇၼႆႉ ၵႄႈၶႆပၵ်းပိူင်လၵ်းမိူင်းၶဝ်လႆႈယဝ်ႉ။ ပၵ်းပိူင်လၵ်းမိူင်း ဢၼ်တီႈဢမေႇရိၵၢၼ်ႇၶဝ်မႃးႁူမ်ႇငမ်းဝႆႉ မႃးၶဵၼ်တႅမ်ႈဝႆႉပၼ်ၵျႃႇပၢၼ်ႇၼၼ်ႉၶႃႈၼေႃႈ။ ၼႂ်းၶေႃႈမၢႆ 9 ၶႃႈၼေႃႈ တေဢမ်ႇလႆႈႁဵတ်းႁႂ်ႈၵျႃႇပၢၼ်ႇၼႆႉ သူင်ႇႁႅင်းသိုၵ်းဢွၵ်ႇၼွၵ်ႈမိူင်း ယဝ်ႉၵေႃႈ ၵျႃႇပၢၼ်ႇၼႆႉ တေဢမ်ႇလႆႈၵႃႉၶၢႆၶိူင်ႈၵွင်ႈၵၢင်ႇ ဢွၵ်ႇၼွၵ်ႈမိူင်း။ မိူဝ်ႈလဵဝ်ၼႆႉ ဝၢႆးသေ သၼဢေႇ ထၵႃႇဢီႇသီႇ ၸွမ်ၽွင်းလူင်ၼၢင်းယိင်းၼၼ်ႉၼေႃႈ ဢၼ်ပဵၼ်ၼၢင်းယိင်းၼၼ်ႉ ၶိုၼ်ႈမႃးပဵၼ်ၸွမ်ၽွင်းလူင်မိူင်းၵျႃႇပၢၼ်ႇၼႆႉ ႁဵတ်းႁႂ်ႈၵျႃႇပၢၼ်ႇၼၼ်ႉ ၵႄႈၶႆပၵ်းပိူင်လၵ်းမိူင်းၶေႃႈၼႆႉလႆႈ။ ယဝ်ႉၵေႃႈ ၵျႃႇပၢၼ်ႇၼၼ်ႉ တေသူင်ႇႁႅင်းသိုၵ်းဢွၵ်ႇၼွၵ်ႈမိူင်းလႆႈသေဢမ်ႇၵႃး ၵျႃႇပၢၼ်ႇၼၼ်ႉ တေၵႃႉၶၢႆၶိူင်ႈၵွင်ႈၵၢင်ႇ ဢၼ်သူင်ႇဢွၵ်ႇပၼ်မိူင်းဢူၺ်းလီလႄႈထႅင်ႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၶႄႇၼႆႉ မႆႈၸႂ်ႁႅင်းဝႆႉတႄႉတႄႉၶႃႈၼေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ ပေႃးၶႄႇတေမႃးမၢင်ႇၵျႃႇပၢၼ်ႇၵေႃႈ သမ်ႉတေလႆႈမၢင်ႇပႃးဢမေႇရိၵၢၼ်ႇ ယွၼ်ႉပိူဝ်ႈဢမေႇရိၵၢၼ်ႇလႄႈ ၵျႃႇပၢၼ်ႇၼၼ်ႉ မီးၶေႃႈတူၵ်းလူင်းၵၼ်ဝႃႈ ပေႃးဝႃႈၽႂ်မႃးတိုၵ်းၵျႃႇပၢၼ်ႇဢွၼ်တၢင်း ၵျႃႇပၢၼ်ႇလႄႈဢမေႇရိၵၢၼ်ႇၼႆႉ တေလႆႈႁူမ်ႈၵၼ် တေလႆႈၶဝ်ႈပၢင်တိုၵ်းၵႂႃႇ။ မၼ်းတေပႃးဝႆႉဢေႃႉသတြေးလီးယႃး ပႃးဝႆႉၵဝ်းလီတႂ်ႈ ပႃးဝႆႉဢမေႇရိၵၢၼ်ႇ ဢၼ်ၸိူဝ်းၼႆႉ တေလႆႈမႃးၸွႆႈၵျႃႇပၢၼ်ႇၶႃႈၼေႃႈ။ သင်ၸိူဝ်ႉဝႃႈ မိူၼ်ၸဝ်ႈယွတ်ႈႁူမ်ႈပႃးတင်းထႆႇဝၢၼ်ႇၶႃႈၼေႃႈ။ သင်ၸိူဝ်ႉဝႃႈ ၶႄႇမႃးယိုဝ်းသႂ်ႇၵျႃႇပၢၼ်ႇဢွၼ်တၢင်း မိူဝ်ႈလဵဝ်ၼႆႉ ၶႄႇၼႆႉ ဢမ်ႇၵႂႃႇယိုဝ်းသႂ်ႇ ဢမေႇရိၵႃႇ ၵျႃႇပၢၼ်ႇၼႆႉ ဢမ်ႇၵႂႃႇယိုဝ်းသႂ်ႇၶႄႇ ၵူၺ်းၵႃႈ တေသူင်ႇၶိူင်ႈလၢၵ်ႈၼၢၵ်ႈၼႆႉ ဢွၵ်ႇပၼ်ဢူၺ်းလီ မိူၼ်ၸိူင်ႉၼင်ႇ သူင်ႇၶၢႆပၼ်ထႆႇဝၢၼ်ႇၼႆႉ သူင်ႇၶၢႆပၼ်ၾီႇလိပ်ႉပိၼ်းၼႆႉ ၵျႃႇပၢၼ်ႇၼႆႉ တေၸႂ်ႉလွၵ်းလၢႆးၼႅဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တေသူင်ႇပၼ်ဢေႃႉသတြေးလီးယႃးၶဝ်ၼႆႉ ယွၼ်ႉပိူဝ်ႈၵျႃႇပၢၼ်ႇၼႆႉ မၼ်းၵေႃႈပဵၼ်မိူင်းတီႈမီးငႅၼ်ႇဢွၵ်းဢေႃတီႈလီ တီႈတႄႉဝႃႈမိူင်းၼိုင်ႈၶႃႈၼေႃႈ။ ၵူၺ်းၵႃႈ မၼ်းမႃးၺႃးဢမေႇရိၵႃႇၼႆႉ မႃးၶဵၼ်ပၵ်းပိူင် မႃးၶဵၼ်တႅမ်ႈပၵ်းပိူင်လၵ်းမိူင်းသေလႄႈ ၵုမ်းၵမ်မၼ်းဝႆႉမွၵ်ႈၵႃႈၼၼ်ႉၵူၺ်း။ ၵျႃႇပၢၼ်ႇၼႆႉ တေလႆႈမီးတပ်ႉသိုၵ်းၵႅတ်ႇၶႄတူဝ်ၵဝ်ႇ ယဝ်ႉၵေႃႈ တေလႆႈမီးတပ်ႉသိုၵ်းဢမေႇရိၵၢၼ်ႇၼႆႉ ပႂ်ႉတူၺ်းထိုင်ပၼ် သင်ဝႃႈမီးမိူင်းလႂ်မိူင်းၼိုင်ႈမႃးမၢင်ႇၵျႃႇပၢၼ်ႇ ႁႂ်ႈဢမေႇရိၵၢၼ်ႇၼႆႉ ၵေႃႉဢဝ်ႁႅင်းသိုၵ်းႁူမ်ႇလူမ်ႈၸွႆႈၵျႃႇပၢၼ်ႇၼႃႇ။ ၵျႃႇပၢၼ်ႇၼႆႉ ပွင်ႇဝႃႈမီးတပ်ႉသိုၵ်းၵႅတ်ႇၶႄတူဝ်ၵဝ်ႇၼႆႉ သိုပ်ႇၵႂႃႇတၢင်းၼႃႈၼႆႉ ၵျႃႇပၢၼ်ႇၼႆႉ တေမီးႁႅင်းသိုၵ်းသူင်ႇဢွၵ်ႇၼွၵ်ႈမိူင်းၶိုၼ်းထႅင်ႈၵမ်းၼိုင်ႈၶႃႈၼေႃႈ။ ပေႃးဝႃႈမႃးတူၺ်း မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈပူၼ်ႉမႃးၼႆႉ ၵျႃႇပၢၼ်ႇၼႆႉ သူင်ႇႁႅင်းသိုၵ်းမႃးၼႂ်းၵုၼ်ဢေးသျႃးၼႆႉ မိူၼ်ၸိူင်ႉၼင်ႇ ၵဝ်းလီတႂ်ႈၼႆႉ ၵဝ်းလီၼိူဝ်ၼႆႉ ပႃးတင်းမိူင်းၶႄႇၼႆႉ မိူင်းႁူမ်ႈတုမ်တူဝ်ၼႆႉ ပႃးတင်းၼႂ်းမိူင်းထႆးၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ ၵျႃႇပၢၼ်ႇၼႆႉ ယၢမ်ႈၶဝ်ႈမႃးၶႃႈၼေႃႈ။ ပွင်ႇဝႃႈ ၵျႃႇပၢၼ်ႇၼႆႉ တေၶိုၼ်းဢွၵ်ႇၼွၵ်ႈမိူင်းထႅင်ႈၵမ်းၼိုင်ႈၼႆႉ ဢၼ်ၼႆႉ ႁဵတ်းႁႂ်ႈၶႄႇၼႆႉ မႆႈၸႂ်ႁႅင်းဝႆႉၶႃႈၼေႃႈ။ ႁဵတ်းႁႂ်ႈၶႄႇၼႆႉ မႆႈၸႂ်ႁႅင်းဝႆႉတႄႉတႄႉ။ ၵမ်းၼႆႉ ၶႄႇၼႆႉ တေၵႂႃႇတိုၵ်းၵေႃႈ ဢမ်ႇၸၢင်ႈတိုၵ်းၶႃႈၼေႃႈ။ ယွၼ်ႉပိူဝ်ႈၶႄႇၼႆႉ ပေႃးမၼ်းၵႂႃႇတိုၵ်းၵျႃႇပၢၼ်ႇၵေႃႈ မိူၼ်တင်းဝႃႈတိုၵ်းဢမေႇရိၵၢၼ်ႇၼႃႇ။ ဢၼ်ၼႆႉၵေႃႈ ၶႄႇၵေႃႈ တေဢမ်ႇၸၢင်ႈတိုၵ်း။ ၵူၺ်းၵႃႈ ၶႄႇၼႆႉ တေတုမ်ႉတွပ်ႇတေႃႇၵျႃႇပၢၼ်ႇ လွင်ႈၵၢၼ်ၵႃႉၶၢႆလႆႈမွၵ်ႈၵႃႈၼၼ်ႉၼႆၶႃႈၼေႃႈ။ တေဢဝ်ႁႅင်းသိုၵ်းၶဝ်ႈမႃးတိုၵ်းၵျႃႇပၢၼ်ႇၼႆႉ တေဢမ်ႇပဵၼ်လႆႈၶႃႈၼေႃႈ။ ၵမ်းၼႆႉ ရတ်ႉသျႃး ရတ်ႉသျႃးၵေႃႈ ၶႂ်ႈမႃးမၢင်ႇၵျႃႇပၢၼ်ႇယူႇ ၵူၺ်းၵႃႈ ပႆႇႁတ်းမၢင်ႇၼႃႇ။ ႁႂ်ႈမႃးမၢင်ႇၵျႃႇပၢၼ်ႇၵမ်းသိုဝ်ႈၵေႃႈ တေပႆႇႁတ်းၼင်ႇၵဝ်ႇ ယွၼ်ႉပိူဝ်ႈမီးတပ်ႉသိုၵ်းဢမေႇရိၵၢၼ်ႇ။ ပွင်ႇဝႃႈ တၢင်းၼႃႈၼႆႉ ၼႂ်းၵုၼ်ဢေးသျႃးၼႆႉ မိူဝ်ႈလဵဝ်ၶႃႈၼေႃႈ မၼ်းတေမီးဝႆႉ ၶႄႇ ဢၼ်ဢဵၼ်ႁႅင်းယႂ်ႇ ယဝ်ႉၵေႃႈ ဢိၼ်းတီးယႃး တေမီးဝႆႉသွင်မိူင်းၼႆႉ။ ၵူၺ်းၵႃႈ ပေႃးၶိုၼ်ႈမႃးတၢင်းၵျႃႇပၢၼ်ႇ တေပဵၼ်ၵႂႃႇသၢမ်မိူင်း ဢၼ်မီးဢမ်းၼၢတ်ႈၼေႃႈ ဢၼ်မီးဢဵၼ်ႁႅင်းၵႅၼ်ႇၶႅင် ယဝ်ႉၵေႃႈ မီးထႅၵ်ႉၼူဝ်ႇလူဝ်ႇၵျီႇၼေႃႈ မီးၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၶၢပ်ႈမၼ်းၼႆႉ တေပႃးဝႆႉၵျႃႇပၢၼ်ႇထႅင်ႈမိူင်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ ဝၢႆးသေ ထႃးၶႃႇသီႇၶိုၼ်ႈမႃး တူဝ်ႇၼႄႇထရမ်ႉၶိုၼ်ႈမႃးပဵၼ်ၽူႈၼမ်းမိူင်းဢမေႇရိၵၢၼ်ႇ ထႃးၶႃႇသီႇၶိုၼ်ႈမႃးပဵၼ်ၽူႈၼမ်းမိူင်းၵျႃႇပၢၼ်ႇၼႆႉ ႁဵတ်းႁႂ်ႈသွင်မိူင်းၼႆႉ တူဝ်တႅၼ်းၶွင်ၶႄႇလႄႈရတ်ႉသျႃး ၶွင်ဢီႇရၢၼ်းၶဝ်ၼၼ်ႉ ၵူၼ်ႇပင်းလူင်းၵႂႃႇ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈၶႄႇလႄႈရတ်ႉသျႃးၼၼ်ႉ ဢႃႇၼႃႇမၼ်းတူၵ်းလူင်းၵႂႃႇ တၢင်းတႃဝၼ်းဢွၵ်ႇၵၢင်။ လွင်ႈဝႃႈ မိူဝ်ႈလဵဝ်ၼႆႉ ပၢင်တိုၵ်းဢီႇရၢၼ်းၼႆႉ ပဵၼ်ဢၼ်လီသူၼ်ၸႂ်တႄႉတႄႉၶႃႈၼေႃႈ။ ဢီႇရၢၼ်းၼႆႉ မိူဝ်ႈလဵဝ်ၼႆႉ မၼ်းလွၵ်ႇဝႆႉဢဝ်ၼႆႉ ပၢင်လၢႆႇႁေႃးမုတ်ႉၼၼ်ႉၼႆႉ မၼ်းၵေႃႈၶႂ်ႈထွႆၽွင်ႈဝႃႈၼႃႇ။ တႄႉတႄႉၼႆႉ မၼ်းၵေႃႈပိုၼ်ၽၢဝ်ႇထွႆၵမ်းဢဝ်ဝႃႈ တေပွႆႇႁႂ်ႈပၢင်လၢႆႇႁေႃးမုတ်ႉၼႆႉ လႅၼ်ႈလႆႈၶိုၼ်းမိူၼ်ၵဝ်ႇ။ ၵူၺ်းၵႃႈ ဢမေႇရိၵၢၼ်ႇၼၼ်ႉဝႃႈ ယွၼ်ႉပိူဝ်ႈဢီႇရၢၼ်း ပႆႇႁဵတ်းၸွမ်းၶေႃႈတူၵ်းလူင်းတင်းသဵင်ႈလႄႈ ဢမေႇရိၵၢၼ်ႇၼႆႉ တေပႆႇထွၼ်၊ ဢမေႇရိၵၢၼ်ႇတေပိၵ်ႉဝႆႉၵွၼ်ႇ တေႃႇထိုင်ပေႃးႁႂ်ႈမၼ်ႈၸႂ်ဝႃႈ ဢီႇရၢၼ်းတေႁဵတ်းၸွမ်းၼႃႇ။ ဢမေႇရိၵၢၼ်ႇၼၼ်ႉ ဢမ်ႇယွမ်းထွႆ။ ပေႃးဢမေႇရိၵၢၼ်ႇၼၼ်ႉ ဢမ်ႇယွမ်းထွႆဢွၵ်ႇမႃးၼႆ ဢီႇရၢၼ်းၼႆႉ ၶိုၼ်းဢဝ်ႁႅင်းသိုၵ်းၼႆႉ ၶဝ်ႈပိၵ်ႉထႅင်ႈ တီႈႁေႃးမုတ်ႉထႅင်ႈ။ ပေႃးပိၵ်ႉႁေႃးမုတ်ႉပုပ်ႉၼႆ ဢမေႇရိၵၢၼ်ႇပိၵ်ႉဝႆႉလွပ်ႈၼွၵ်ႈၼေႃႈ တၢင်းၽၢႆႇၼွၵ်ႈမၼ်း ဢီႇရၢၼ်းပိၵ်ႉၽၢႆႇၼႂ်းၼႆ မိူဝ်ႈလဵဝ်ၼႆႉ ပွင်ႇဝႃႈ ဢီႇရၢၼ်းၼၼ်ႉ ၵၢၼ်ၵႃႉၵၢၼ်ၶၢႆမၼ်း ဢမ်ႇၸၢင်ႈၵႂႃႇတၢင်းၼႃႈၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈဢီႇရၢၼ်းၼႆႉ မီးလွင်ႈလူႉသုမ်းၵႂႃႇ တင်းၼမ်တင်းလၢႆၶႃႈၼေႃႈ။ တႄႇဝႃႈ ပေႃးၶဝ်ႈမႃးတူၺ်းတီႈၼႆႈၼႆႉ ၵၢၼ်မိူင်းဢၼ်ၼၼ်ႉ မၼ်းတေၶိုၵ်ႉၵေႃႈ တိုၼ်းတေၵဵဝ်ႇၶွင်ႈၸွမ်း ၵၢၼ်မိူင်းမိူင်းႁဝ်းၶႃႈ ႁိုဝ်လႄႈၶႃႈ ဝႃႈၼၼ်လႃႇၼႆ။ ဢီႇရၢၼ်းၼႆႉ မၼ်းပဵၼ်ဢူၺ်းလီၶွင်သိုၵ်းမၢၼ်ႈ၊ သိုၵ်းမၢၼ်ႈမၼ်းပဵၼ်ဢူၺ်းလီၶွင်ဢီႇရၢၼ်း။ ၵမ်းၼႆႉ သိုၵ်းမၢၼ်ႈၼႆႉ ပဵၼ်ဢူၺ်းလီၶွင်ၶႄႇ ယဝ်ႉၵေႃႈ ပဵၼ်ဢူၺ်းလီၶွင်ရတ်ႉသျႃး။ ၵမ်းၼႆႉ ပေႃးဝႃႈရတ်ႉသျႃးၵေႃႈ ဢမ်ႇၸၢင်ႈမႃးႁွပ်ႇဢုမ်ႈသိုၵ်းမၢၼ်ႈတႄႉတႄႉ၊ ၶႄႇၵေႃႈ ဢမ်ႇၸၢင်ႈမႃးႁွပ်ႇဢုမ်ႈသိုၵ်းမၢၼ်ႈႁႅင်းၼႃႇလႃႈ။ ၵမ်းၼႆႉ တၢင်းၼႃႈၼႆႉ ၵျေႃႇပႃႇၼႆႉ တိုၼ်းတေၶဝ်ႈမႃးပၼ်ႁႅင်း ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁဝ်းၶႃႈထႅင်ႈၵေႃႈပဵၼ်လႆႈ။ ၵူၺ်းၵႃႈ ယူႇတီႈဝႃႈ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတုင်တူးၼၼ်ႉ တေမီးဢီႈသင်ပၼ်ၵျေႃႇပၢၼ်ႇ တေလႅၵ်ႈလၢႆႈ တေလႅၵ်ႈဢီႈသင်ၵၼ်။ တႄႇဝႃႈ မိူင်းႁူမ်ႈတုမ်တူးၼၼ်ႉ တေပဵၼ်ပိုၼ်ႉတီႈ ၶဝ်ဝႃႈ သၼၢမ်လူပ်းၶႃႈၼေႃႈ၊ တေၸၢင်ႈပဵၼ်ပိုၼ်ႉတီႈ မႁႃႇဢမ်းၼၢတ်ႈၸိူဝ်းၼႆႉ မႃးၶိမ်ၵၼ်။ မိူဝ်ႈလဵဝ်ၼႆႉ သပ်ႉၽယႃးၵွၼ်း မၼ်းၶူဝ်းၶွင် လိၼ်တႂ်ႈလိၼ်ၼႂ်းၼမ်ႉႁဝ်းၼႆႉ မၼ်းၶဝ်ႈၸူးၶႄႇတၢင်းလဵဝ်ၵူၺ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ဢေႃႉသတြေးလီးယႃးၶဝ်ၵေႃႈ မႃးၶႂ်ႈလႆႈ၊ ၵျႃႇပၢၼ်ႇၵေႃႈ ၶႂ်ႈလႆႈ။ ၵမ်းၼႆႉ ဢမေႇရိၵႃႇၼႆႉ တေတူၺ်းငဝ်းလၢႆးမၼ်းဝႃႈ ဢမေႇရိၵႃႇၼႆႉ တေၸၢင်ႈၼုၼ်ပၼ်ႁႅင်းၵျႃႇပၢၼ်ႇၼေႃႈ၊ ႁႂ်ႈၵျႃႇပၢၼ်ႇၼႆႉၵေႃႈ ၶိုပ်ႈတၢင်းၼႃႈ။ ဢၼ်ၼၼ်ႉၵေႃႈ ၸၢင်ႈပဵၼ်လႆႈ။ ၵူၺ်းၵႃႈ ယူႇတီႈဝႃႈ ၸုမ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ PDF ၶဝ်ၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ၼႆႉ ၸွင်ႇတေၶဵင်ႇတႃႉဢဵၼ်ႁႅင်း တေႃႇသိုၵ်းမၢၼ်ႈလႆႈထႅင်ႈၶၢဝ်းယၢဝ်းၼႆႉ မိူဝ်ႈလဵဝ်ၼႆႉ သိုၵ်းမၢၼ်ႈမၼ်းၵေႃႈ သမ်ႉလႅၵ်ႈလၢႆႈ မိူၼ်ၸိူင်ႉၼင်ႇ ၶျေႃႉလူင်းမႃးၼႃႇၶႃႈၼေႃႈ။ သိုၵ်းမၢၼ်ႈၼႆႉ မိူၼ်ၼင်ႇၶျေႃႉလူင်းမႃးယဝ်ႉၼႆႉ ပေႃးတေဢဝ်လၢႆးၶႅင်လၢႆးၵႅမ်ႈၼႆႉ သိုၵ်းမၢၼ်ႈၼႆႉ တေယူႇဢမ်ႇလႆႈ။ ယွၼ်ႉၼၼ်လႄႈ ၸင်ႇဝႃႈ ဢဝ်လၢႆးၶျေႃႉ၊ မိူဝ်ႈလဵဝ်ၼႆႉ သိုၵ်းမၢၼ်ႈဢဝ်လၢႆးၶျေႃႉ၊ ဢဝ်လၢႆးၶျေႃႉၼႆႉ ပွႆႇၵူဝ်းၵၢင်ႉ ၶႂ်ႈလႆႈသင် ၵူဝ်းၵၢင်ႉဢဝ်ၵႂႃႇလႄႈ။ ၵမ်းၼႆႉ တဢၢင်းၵေႃႈ TNLA ၶဝ်ၼၼ်ႉၵေႃႈ ၶႂ်ႈလႆႈသင် ၵေႃႈဢဝ်ၵႂႃႇလႄႈ ၼႂ်းၼႃႈတီႈ တီႈသူလူဝ်ႇလႆႈၼၼ်ႉ။ ႁဵတ်းၼၼ်ၼႆႉ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ ဢဝ်ၸႂ်သိုၵ်းမၢၼ်ႈ၊ TNLA ၵေႃႈ ဢဝ်ၸႂ်သိုၵ်းမၢၼ်ႈ တေႃႇၼႃႈသင်ၼႆႉ ပေႃးဝႃႈၵႂႃႇၽိတ်းသိုၵ်းမၢၼ်ႈၼႆႉ ဢမ်ႇလႆႈသင်၊ ပေႃးဝႃႈဢဝ်ၸႂ်သိုၵ်းမၢၼ်ႈၼႆႉ ၸၢင်ႈလႆႈဢိတ်းဢိတ်းဢွတ်းဢွတ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူဝ်းၵၢင်ႉၵေႃႈ ႁဵတ်းလိၵ်ႈတၢင်ႇထိုင်တီႈသိုၵ်းမၢၼ်ႈဝႃႈ ႁၼ်လီၵမ်ႉထႅမ်လူင်ပွင်ၸိုင်ႈမႂ်ႇ။ တႄႉတႄႉၵေႃႈ ပဵၼ်သိုၵ်းမၢၼ်ႈၼၼ်ႉၶႃႈလႄႈ ပဵၼ်မိၼ်းဢွင်ႇလႅင်ႇ မိၼ်းဢွင်ႇလႅင်ႇ ပဵၼ်ပရထႃးၼႃးထိပေႃးတီးၶႃႈၼေႃႈ မိူဝ်ႈလဵဝ်ၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ TNLA ၶဝ်ၵေႃႈ ႁဵတ်းလိၵ်ႈၵမ်ႉထႅမ်ပၼ်ႁႅင်း လူင်ပွင်ၸိုင်ႈၵေႃႉမႂ်ႇ ၵေႃႈပွင်ႇဝႃႈ ပၼ်ႁႅင်းသိုၵ်းမၢၼ်ႈ မိၼ်းဢွင်ႇလႅင်ႇၼၼ်ႉၶႃႈ။ တႄႉယွၼ်ႉပိူဝ်ႈၼႆ ပေႃးၵူဝ်းၵၢင်ႉပၼ်ႁႅင်းသိုၵ်းမၢၼ်ႈ ၵူဝ်းၵၢင်ႉၵေႃႈလႆႈၵိၼ်ၵႂႃႇ။ ပေႃးဝႃႈ TNLA သမ်ႉၶႅင်ၼႆ တၢင်းၼိုင်ႈၵူဝ်းၵၢင်ႉထုပ်ႉ ထႅင်ႈတၢင်းၼိုင်ႈ ၸၢဝ်းၶိူဝ်းလၢႆလၢႆၶိူဝ်းၵေႃႈမၢင် သိုၵ်းမၢၼ်ႈၵေႃႈမၢင်ၼႆ တေႁဵတ်းႁႂ်ႈ TNLA ၼႆႉ ဢမ်ႇယူႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ TNLA ၼႆႉၵေႃႈ ၶိုၼ်းထွႆလင်လူင်းမႃး။ ဢၼ်ၼႆႉ တေဝႃႈ တီႈမၼ်းပွင်ႇဝႃႈ မၼ်းၵဵဝ်ႇၶွင်ႈၵၢၼ်မိူင်း မၼ်းၸိူင်ႉၼင်ႇ ၵၢၼ်မိူင်းၼွၵ်ႈမိူင်း မၼ်းၸၢင်ႈၵဵဝ်ႇၶွင်ႈၸွမ်းၵၢၼ်မိူင်းၼႂ်းမိူင်းႁဝ်း မၼ်းၸင်ႇၶႃႈဝႃႈၼၼ်ၼေႃႈ။ ယွၼ်ႉၼၼ်လႄႈ တေဝႃႈ ၵမ်းၼႆႉ ပေႃးႁဵတ်းၼၼ်ၼႆ မိူၼ်ၸိူင်ႉသိုၵ်းမၢၼ်ႈၼႆႉၵေႃႈ ၶိုၼ်းႁွင်ႉဢုပ်ႇၼေႃႈ ႁွင်ႉဢုပ်ႇၵူႈၸုမ်းၸုမ်း ဢၼ်မၼ်းတွၵ်ႇၸိုဝ်ႈတွၵ်ႇသဵင်ႁွင်ႉဝႆႉတႄႉ ၼိုင်ႈ CNF ၶျၢင်း၊ သွင် ABSDF ၸုမ်းလူင်ၵျွင်းၶဝ်၊ သၢမ်မႃး ၸုမ်း KNU KNLA ၶဝ် ဢၼ်ၸိူဝ်းၼၼ်ႉ ႁႂ်ႈၶိုၼ်းၶဝ်ႈမႃးဢုပ်ႇၵၢၼ်မိူင်းၶိုၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇ KNU ဝႃႈ ႁဝ်းၼႆႉ ႁဝ်းတင်ႈတႄႇသိုၵ်းမၢၼ်ႈယိုတ်းမိူင်းမႃးၼႆႉ ႁဝ်းၵျွၵ်ႉဢွၵ်ႇၼႂ်းၵၢၼ်ဢုပ်ႇဢူဝ်း တီႈဢၼ်သိုၵ်းမၢၼ်ႈဝၢင်းပိူင်မၼ်းယဝ်ႉ ႁဝ်းဢမ်ႇၵဵဝ်ႇၶွင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ABSDF ၶဝ် သိုၵ်းလူင်ၵျွင်းၶဝ် မိူဝ်ႈၵူႈပွၵ်ႈၼၼ်ႉၵေႃႈ ဢၼ်ယူႇဝႆႉတၢင်းပွတ်းသၵၢႆးၼႆႉၶႃႈၼေႃႈ။ ၶဝ်ၼႆႉၵေႃႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ၸိုင်ၵေႃႈ တိုၼ်းတေဢမ်ႇၶဝ်ႈႁူမ်ႈသိုၵ်းမၢၼ်ႈ ဢမ်ႇၶဝ်ႈဢုပ်ႇၸွမ်း။ ၵမ်းၼႆႉ CNF ၶျၢင်းၶဝ် ၼႆႉၵေႃႈ ၶဝ်ၵေႃႈလၢတ်ႈဝႃႈ တိုၼ်းဢမ်ႇၶဝ်ႈဢုပ်ႇၸွမ်း။ မိူဝ်ႈလဵဝ်ၼႆႉ ဢၼ်ယိုၼ်ႈမိုဝ်းႁႃသိုၵ်းမၢၼ်ႈၼႆႉ မီးယူႇသွင်ၸုမ်း။ ဢၼ်တီႈတိုၵ်းၵၼ်မႃးယၢမ်းႁႅင်းလႄႈ ၶိုၼ်းယိုၼ်ႈမိုဝ်းႁႃသိုၵ်းမၢၼ်ႈၼႆႉ မီးသွင်ၸုမ်း ၼၼ်ႉၵေႃႈ တေပဵၼ်ၵူဝ်းၵၢင်ႉ ယဝ်ႉၵေႃႈ တေပဵၼ် TNLA။ ဢၼ်ၼၼ်ႉ တေပဵၼ်ၵၢၼ်မိူင်းမိူင်းႁဝ်းၶႃႈၶႃႈၼေႃႈ။ တႄႇဝႃႈ တင်းသွင်ၽၢႆႇၼႆႉ မၼ်းတူၺ်းငဝ်းလၢႆးၼႃႇ မၼ်းၸင်ႇတၢင်းၼိုင်ႈၼႆႉ ၶႄႇၼႆႉမိပ်ႇမႃး ၶႄႇၼႆႉမိပ်ႇမႃး ႁႂ်ႈၵူႈၸၢဝ်းၶိူဝ်းၼႆႉ ၶဝ်ႈဢဝ်ငမ်းယဵၼ်တေႃႇသိုၵ်းမၢၼ်ႈ။ ၵမ်းၼႆႉ ႁႂ်ႈသိုၵ်းမၢၼ်ႈလႄႈတင်းၶႄႇၼႆႉ မီးလွင်ႈၵၢၼ်ၵႃႉၶၢႆၵၼ် မိူၼ်ပၵ်းၵဝ်ႇပိူင်ၵဝ်ႇ။ တႄႇဝႃႈ မိူဝ်ႈၼၼ်ႉၼႆႉ ၶႄႇၼႆႉ မၼ်းဢမ်ႇၸႂ်ႈဝႃႈ ၶႂ်ႈႁႂ်ႈႁဝ်းလီၵၼ်ၼေႃႈ၊ မိူင်းၶႄႇၼႆႉ ဢမ်ႇၸႂ်ႈဝႃႈ ၶႂ်ႈမိူင်းတုမ်မႃးၵတ်းယဵၼ်၊ မၼ်းၶႂ်ႈႁႂ်ႈပၢႆးမၢၵ်ႈမီးတင်းသဵင်ႈၼႆႉ ၶဝ်ႈၸူးမၼ်းလႆႈ မိူၼ်ၵဝ်ႇၼၼ်ႉ မွၵ်ႈၵႃႈၼၼ်ႉၵူၺ်း။ တႄႇဝႃႈ ၵျႃႇပၢၼ်ႇၶဝ်ၵေႃႈ တူၺ်းႁၼ်ငဝ်းလၢႆးတူဝ်ၼႆႉ၊ တႄႇဝႃႈ ၵျႃႇပၢၼ်ႇၼႆႉ ၵႄႈၶႆပၵ်းပိူင်မၼ်း လၵ်းမိူင်းမၼ်းယဝ်ႉၵႂႃႇၼေႃႈ။ တႄႇဝႃႈ ၼႂ်းသၽႃးဢၼ်လီမၵ်းမၼ်ႈၼႆႉ ယဝ်ႉၵေႃႈ ႁဵတ်းႁႂ်ႈၵျႃႇပၢၼ်ႇၼႆႉ တေၶိုၼ်း ၽႄႈဢႃႇၼႃႇမၼ်းမႃးထႅင်ႈၼေႃႈ၊ တေလႆႈၽႄႈဢႃႇၼႃႇမၼ်းမႃးထႅင်ႈ။ မိူၼ်ၸိူင်ႉဝႃႈ မိူင်းလႂ်ၽွမ်ႉတေပဵၼ်ဢူၺ်းလီၶွင်ၵျႃႇပၢၼ်ႇ တၢင်းၵၢၼ်သိုၵ်း မိူင်းၼၼ်ႉၵေႃႈ တေလႆႈသိုဝ်ႉၶိူင်ႈၵွင်ႈၵၢင်ႇ တီႈၵျႃႇပၢၼ်ႇလႆႈ။ ၵမ်းၼႆႉ ၵူၼ်း